မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2025 ပီတႆး 2122 လိူၼ်ၸဵင်မႂ်ႇ 8 ၶမ်ႈ ဝၼ်းၽတ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယေးႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ သိုၵ်းၵူဝ်းၵၢင်ႉ တႄႇႁဵတ်းပၼ်မၢႆၾၢင်ၵူၼ်းမိူင်းဝဵင်းသႅၼ်ဝီ၊ သိုၵ်းမၢၼ်ႈၼႄၶေႃႈဢၢင်ႈ တႃႇပၼ်သဵင်ၵၢင်ၸႂ်ပၢင်လိူၵ်ႈတင်ႈၼႆသေ ပွႆႇၵူၼ်းတူၵ်းၶွၵ်ႈ 700 ပၢႆ လူတ်းယွၼ်ႇတူတ်ႈတၢမ်ႇ 7000 ပၢႆ၊ သိုၵ်းၶၢင်တီႉၵူၼ်းမိူင်း 40 ပၢႆ တီႈထုင်ႉလွႆႁူဝ်သိူဝ် ၵူၼ်းႁိူၼ်းလႆႈဢဝ်ငိုၼ်းၵႂႃႇထုတ်ႇတူဝ်ၶိုၼ်း၊ ၾႆးမႆႈတီႈမိူင်းႁွင်ႇၵွင်ႇ ၵူၼ်းတၢႆ 40 ပၢႆ ႁၢႆဝႆႉထႅင်ႈၼပ်ႉႁူဝ်ပၢၵ်ႇၵေႃႉ ဢိၵ်ႇပႃးတင်းၶၢဝ်ႇတင်းၼမ်တင်းလၢႆၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႈ လွင်ႈၽၢႆႉလူင်ႁိုဝ် ဢမ်ႇၼၼ် ၶီႈၵူၼ်းၼႆႉ ၶဝ်ပဵၼ်ယႂ်ႇယႂ်ႇလႆႈယူႇႁႃႉ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၶႃႈယေးႁွမ်ႁိူင်း တေႁူမ်ႈၵၼ်တင်း ၸၢႆးႁၢၼ်သႅင်သေ ႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းႁၢင်လိူၼ်ၼူဝ်ႇဝႅမ်ႇပႃႇၼႆႉ သိုၵ်းၵူဝ်းၵၢင်ႉ MNDAA ႁွင်ႉဢဝ်ၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းမီးယူႇၼႂ်းၸႄႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ၵႂႃႇႁဵတ်းမၢႆၾၢင်လႄႈ ဝႆႉမုင်းႁေႃႁိူၼ်း တီႈလုမ်း လဝက တႂ်ႈသိုၵ်းၵူဝ်းၵၢင်ႉၵုမ်းၵမ်။ ၵူၼ်းမိူင်းလႆႈပၼ်ၵႃႈႁဵတ်း ၼိုင်ႈၵေႃႉလႂ် 20,000 ပၢႆ။ တႃႇႁဵတ်းမၢႆၾၢင်လႄႈ ဝႆႉမုင်းႁေႃႁိူၼ်းၼႆႉ ၾၢႆႇၸဝ်ႈၼႃႈတီႈၼႂ်းၸုမ်းသိုၵ်းၵူဝ်းၵၢင်ႉၶဝ် ႁပ်ႉႁဵတ်းပၼ် ၼိုင်ႈဝၼ်းလႂ် 200 ၵေႃႉ တႄႇႁဵတ်းပၼ်ၵူၼ်းဝၢၼ်ႈ ၸိူဝ်းယူႇၼႂ်းပွၵ်ႉၼိုင်ႈ။ တႃႇႁဵတ်းမၢႆၾၢင်ၼႆႉ ၸုမ်းၵူဝ်းၵၢင်ႉၶဝ် လူင်းၵဵပ်းသဵၼ်ႈမၢႆဝႆႉ ၸဵမ်မိူဝ်ႈလၢႆလၢႆလိူၼ်ပူၼ်ႉမႃးၼၼ်ႉ ဝႃႈၼႆ။ သင်ဝႃႈ ၼႂ်းမုင်းႁေႃႁိူၼ်းၼိုင်ႈလင် မီးၵူၼ်းၵႂႃႇႁဵတ်း ၼမ်လိူဝ်သေၼိုင်ႈၵေႃႉၼႆၸိုင် လႆႈပၼ် 24,000 ပျႃး။ သင်ဝႃႈ ၵႂႃႇႁဵတ်းၵေႃႉလဵဝ်ၼႆၸိုင် လႆႈပၼ် 25,000 ပျႃး။ ဝၢႆးလင် ပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼႆႉယဝ်ႉ ၸုမ်းသိုၵ်းၵူဝ်းၵၢင်ႉ လူင်းၵဵပ်းသဵၼ်ႈမၢႆ တႃႇႁဵတ်းဝႆႉမုင်းႁေႃႁိူၼ်းလႄႈ မၢႆၾၢင် ၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈ ၼႂ်းၸႄႈဝဵင်းသႅၼ်ဝီ။ လိူဝ်သေၼၼ်ႉ တၢင်းဢိူင်ႇႁူဝ်ယႃႉ ၸႄႈဝဵင်းမိူင်းယႆၼႆႉၵေႃႈ လူင်းၵဵပ်းမိူၼ်ၵၼ်။ တၢင်းၸႄႈဝဵင်းမိူင်းယႆတႄႉ ၵႃႈႁဵတ်းမၢႆၾၢင်ၼႆႉ ၼိုင်ႈႁိူၼ်းလႂ် လႆႈပၼ် 18,000 ပျႃး။ ဝႆႉမုင်းႁေႃႁိူၼ်းၼႆႉသမ်ႉ ၼိုင်ႈဝႆႉလႂ် လႆႈပၼ်ယူႇ 6,000 ပျႃး။ လွင်ႈႁဵတ်းမၢႆၾၢင်လႄႈ ဝႆႉမုင်းႁေႃႁိူၼ်းၼႆႉ ဢမ်ႇၵႃးၸုမ်းသိုၵ်းၵူဝ်းၵၢင်ႉၵူၺ်း ၸုမ်းသိုၵ်းတဢၢင်းၼႆႉၵေႃႈ ၸီႉသင်ႇႁႂ်ႈၵူၼ်းမိူင်း ၸိူဝ်းယူႇသဝ်းၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉ ၵႂႃႇႁဵတ်းမိူၼ်ၵၼ်။ ၼွၵ်ႈလိူဝ်ၼၼ်ႉ ၵူၼ်းမိူင်းၼႂ်းၸႄႈဝဵင်းၼမ်ႉၶမ်းၼႆႉၵေႃႈ ၺႃးၸုမ်းသိုၵ်းတဢၢင်းၸီႉသင်ႇ တဵၵ်းႁႂ်ႈႁဵတ်းဝႂ်လၢႆႇသိၼ်ႇႁေႃႈလူတ်ႉၵႃး ဝႂ်ယိုၼ်ယၼ်တႃႇႁေႃႈလူတ်ႉၵႃး လတ်းၽၢၼ်ႇၵဵတ်ႉလၢၼ်ႇၶဝ် ၸဵမ်ၸိူဝ်းၼႆႉ ဝႃႈၼႆ။ ဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ မိူဝ်ႈဝႃး ယၢမ်းၵၢင်ၶမ်ႈ မွၵ်ႈ 8 မူင်း သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးဝႃႈ ၸွမ်းၼင်ႇၶေႃႈပူင် 11/2025 သေ ပၵ်းပိူင်ၾိင်ႈမိူင်း မၢတ်ႈတႃ 401 တွၼ်ႈၽႄ 1 မီးဝႆႉၼၼ်ႉ ၸင်ႇလႆႈလူတ်းယွၼ်ႇတူတ်ႈတၢမ်ႇ တၢင်းၽိတ်းၵူၼ်းၸိူဝ်းၺႃးတီႉၺွပ်းဝႆႉ လူၺ်ႈမၢတ်ႈတႃ 505 ၼၼ်ႉၶိုၼ်းၼႆသေ ဢွၵ်ႇမႃးၶေႃႈပိုၼ်ၽၢဝ်ႇသၢမ်ၽိုၼ်။ ၼႂ်းၽိုၼ်လိၵ်ႈၼၼ်ႉ တႅမ်ႈဝႆႉပႃးဝႃႈ ၸမ်ထိုင်ဝၼ်းပၢင်လိူၵ်ႈတင်ႈယဝ်ႉလႄႈ ၼင်ႇႁိုဝ်ၵူၼ်းမိူင်းၵူႈၵေႃႉ တေမီးသုၼ်ႇပၼ်သဵင်ၵၢင်ၸႂ်လႆႈၼၼ်ႉ ၸင်ႇလႆႈလူတ်းယွၼ်ႇတူတ်ႈတၢမ်ႇ ၵူၼ်းၸိူဝ်းၺႃးတီႉၺွပ်းယိုတ်ႈၶွၵ်ႈဝႆႉ လူၺ်ႈတၢင်းၽိတ်း ယႃႉသရေႇၼႃႈတႃၸိုင်ႈမိူင်း မၢတ်ႈတႃ 505 ၵ ၸိူဝ်းၼၼ်ႉ ဝႃႈၼႆ။ လိၵ်ႈပိုၼ်ၽၢဝ်ႇသၢမ်ၽိုၼ်ၼၼ်ႉ တႃႇၽိုၼ်ၼိုင်ႈ သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈ 724 ၵေႃႉ၊ ထႅင်ႈၽိုၼ်ၼိုင်ႈသမ်ႉ လူတ်းယွၼ်ႇတူတ်ႈတၢမ်ႇပၼ် 2,361 ၵေႃႉလႄႈ ထႅင်ႈၽိုၼ်ၼိုင်ႈတႄႉ တႅမ်ႈဝႆႉဝႃႈ ၵိုတ်းလွင်ႈၵူတ်ႇထတ်းဢမူႉၶတီး 505 ၸိူဝ်းတိုၵ်ႉၺႃးၵူတ်ႇထတ်းယူႇ 5,000 ပၢႆ ဝႃႈၼႆ။ သိုၵ်းမၢၼ်ႈပူတ်းပွႆႇတူတ်ႈတၢမ်ႇ ၵူၼ်းၸိူဝ်းၺႃးဢဝ်လိူင်ႈဝႆႉလူၺ်ႈ 505 ၵမ်းၼႆႉ တင်းမူတ်းပဵၼ် 8,665 ၵေႃႉ။ မၢတ်ႈတႃ 505 ၵ ၼႆႉ မၢႆထိုင် ၽူႈမီးၸိုဝ်ႈသဵင်လိုဝ်းလင်ၼၼ်ႉ ဢၢင်ႈၸိုဝ်ႈသဵင်ၸဝ်ႈၵဝ်ႇသေ ဢမ်ႇၼပ်ႉယမ်ၼႃႈတီႈပုၼ်ႈၽွၼ်း တပ်ႉလိၼ် တပ်ႉၼမ်ႉ တပ်ႉလူမ်း ၶွင်လူင်ပွင်ၸိုင်ႈမိူင်းႁူမ်ႈတုမ်၊ ယႃႉၸိုဝ်ႈသဵင် ဢမ်ႇၼၼ် ႁဵတ်းႁၢႆႉပၢႆႉသီတေႃႇတပ်ႉသိုၵ်း တပ်ႉလိၼ် တပ်ႉၼမ်ႉ တပ်ႉလူမ်း ၶွင်လူင်ပွင်ၸိုင်ႈမိူင်းႁူမ်ႈတုမ်၊ ႁဵတ်းႁႂ်ႈၼႃႈတီႈၵၢၼ်ငၢၼ်းတပ်ႉသိုၵ်း လိၼ် ၼမ်ႉ လူမ်း ၶွင်လူင်ပွင်ၸိုင်ႈမိူင်းႁူမ်ႈတုမ်ၼၼ်ႉ ၸိူင်ႉၵၢတ်ႈၵိုတ်းလူႉၵႂႃႇ ၸဵမ်ၸိူဝ်းၼႆႉ။ ၵူၼ်းၸိူဝ်းၼႆႉ ပဵၼ်ၵူၼ်းၸိူဝ်းဢၼ်ၺႃးတီႉၺွပ်းၵုမ်းၶင် ၽွင်းပၢင်ၼႄၵၢင်ၸႂ်တေႃႇသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်း တင်ႈတႄႇပီ 2021 မႃး တေႃႇထိုင်ယၢမ်းလဵဝ်။ သိုၵ်းၶၢင် KIA ႁူမ်ႈတင်းသိုၵ်း PDF တီႉၺွပ်းၵူၼ်းၼုမ်ႇၼႂ်းပိုၼ်ႉတီႈ 40 ၵေႃႉ တီႈထုင်ႉလွႆႁူဝ်သိူဝ် ၸႄႈဝဵင်းမၢၼ်ႈၸေႊ မိူင်းၶၢင်သေ ၸႂ်ႉၵူၼ်းႁိူၼ်း ဢဝ်ငိုၼ်းၵႂႃႇထုတ်ႇတူဝ်ဢဝ်ၶိုၼ်း။ ၵူၼ်းၸၢႆးဢၼ်ၺႃးတီႉၺွပ်းၵႂႃႇၼၼ်ႉ ပဵၼ်ၵူၼ်းၸၢႆး ဢႃႇယုၼႂ်းၵႄႈ 18 ပီ လႄႈ 45 ပီ၊ ပဵၼ်ၵူၼ်းတၢင်းဝၢၼ်ႈသွၼ်း၊ ၵွင်းၼွင်၊ ဝၢၼ်ႈၸၢင်ႉ၊ ၼွင်ၸွၼ်း၊ ၼွင်မူၼ်း ဢၼ်မီးၼႂ်းထုင်ႉလွႆႁူဝ်သိူဝ် တင်းမူတ်း 40 ၵေႃႉ တီႉၺွပ်းၵုမ်းၶင်ဝႆႉ တီႈႁူင်းၵဵပ်းၶူဝ်းၶွင်မၢၼ်ႈသွၼ်း ၼႂ်းၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ။ ၵူၼ်းၸၢႆးၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၸိူဝ်းၶဝ်ၼႆႉ ဢမ်ႇၸႂ်ႈဝႃႈ ၵဵဝ်ႇၶွင်ႈတင်းယႃႈမဝ်းၵမ်သေ ၺႃးတီႉၺွပ်း၊ ပဵၼ်တႃႇႁၢပ်ႇၵၢၼ်သိုၵ်း ၼႂ်းၸုမ်းသိုၵ်းၶၢင်ၵူၺ်း၊ ၵမ်ႈၼမ်သမ်ႉ ပဵၼ်ၵူၼ်းၼုမ်ႇတႆး ဝႃႈၼႆ။ မိူၼ်ၼင်ႇၼႆ မိူဝ်ႈဝၼ်းထီႉ 25 ယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉၵေႃႈ သိုၵ်းၶၢင် KIA ပႂ်ႉတီႉၺွပ်းၵူၼ်းဝၢၼ်ႈ ၼိူဝ်သဵၼ်ႈတၢင်းလူင် ဢၼ်မီးတီႈၼႂ်းဢိူင်ႇမၢၼ်ႈသွၼ်း တီႉၺွပ်းၵႂႃႇလၢႆလၢႆၵေႃႉ ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်းႁူဝ်ယွႆႈ။ ၵူၼ်းဢၼ်ၺႃးသိုၵ်းၶၢင်တီႉၺွပ်းၵႂႃႇၼၼ်ႉ ပီႈၼွင်ႉၵူၼ်းႁိူၼ်းၶဝ် လႆႈဢဝ်ငိုၼ်းႁူဝ်သိပ်းသႅၼ် ၵႂႃႇထုတ်ႇတူဝ်ဢဝ်ၶိုၼ်း၊ မၢင်ၸိူဝ်းတိုၵ်ႉၺႃးၵုမ်းၶင်တူဝ်ဝႆႉ ယင်းပႆႇလွတ်ႈဢွၵ်ႇမႃး။ လွင်ႈၼႆႉ ၸုမ်းႁဝ်းၶႃႈ ၵပ်းသိုပ်ႇတီႈ ၽူႈၶၢၼ်ပၢၵ်ႇၸုမ်းသိုၵ်းၶၢင်ယူႇသေတႃႉ ၵပ်းသိုပ်ႇဢမ်ႇလႆႈ။ ၵူၺ်းၵႃႈ မိူဝ်ႈပူၼ်ႉမႃးၼၼ်ႉတႄႉ ၽူႈၶၢၼ်ပၢၵ်ႇသိုၵ်းၶၢင် ယၢမ်ႈတွပ်ႇလၢတ်ႈဝႆႉဝႃႈ ပဵၼ်ၵၢၼ်ၽူႈမီးဢႃႇၼႃႇၼႂ်းပိုၼ်ႉတီႈ ၸတ်းၵၢၼ်လွင်ႈၽဵဝ်ႈမူၺ်ႉယႃႈမဝ်းၵမ်ၵူၺ်း ဝႃႈၼႆဝႆႉ။ မိူဝ်ႈၵၢင်လိူၼ်ၼူဝ်ႇဝႅမ်ႇပႃႇၼႆႉ ယွၼ်ႉၾူၼ်တူၵ်းၼမ်ႁႅင်းသေ ႁဵတ်းႁႂ်ႈၼမ်ႉၼွင်းထူမ်ႈတီႈမိူင်းထႆး မိူင်းမႃႇလေးသျႃး တင်းမိူင်းဢိၼ်ႇတူဝ်ႇၼီးသျႃး ႁၢဝ်ႈႁႅင်း ၵူၼ်းမိူင်းလူႉတၢႆ 50 ပၢႆ ၼမ်သုတ်းၼႆႉပဵၼ်တီႈမိူင်းထႆး ဝႃႈၼႆ။ ၼမ်ႉၼွင်းထူမ်ႈၶၢဝ်းတၢင်း 1 ဝူင်ႈ တီႈဝဵင်းလူင်ႁၢတ်ႇယႂ်ႇ ၸႄႈတွၼ်ႈသူင်ၶလႃ မိူင်းထႆးတွၼ်ႈတႂ်ႈၼၼ်ႉ မီးၵူၼ်းလူႉတၢႆထိုင် 33 ၵေႃႉ၊ တီႈမိူင်းဢိၼ်ႇတူဝ်ႇၼီးသျႃးသမ်ႉ တၢႆ 23 ၵေႃႉလႄႈ ႁၢႆဝႆႉ 20 ပၢႆ၊ မိူင်းမႃႇလေးသျႃးသမ်ႉ တၢႆၵေႃႉၼိုင်ႈ။ ၼႂ်းၶၢဝ်းတၢင်းလၢႆသိပ်းပီပူၼ်ႉမႃး တီႈၸဵင်ႇၸၢၼ်းဝၼ်းဢွၵ်ႇၵုၼ်ၶဵဝ်ဢေးသျႃးၼႆႉ ဢၼ်ၼမ်ႉၼွင်းထူမ်ႈပွၵ်ႈၼႆႉ ပဵၼ်ဢၼ်ႁၢႆႉႁႅင်းသုတ်း မီးလွင်ႈလူႉယႂ်ႇသုမ်းၼမ်တႄႉတႄႉ ဝႃႈၼႆ။ ၼႂ်းၸိုင်ႈထႆးတွၼ်ႈတႂ်ႈ ၼမ်ႉၼွင်းထူမ်ႈပွၵ်ႈၵမ်းၼႆႉ ၼွင်းထူမ်ႈလင်ႁိူၼ်း လၢၼ်ႉပၢႆ၊ ၵူၼ်းထူပ်းၽေးၼမ်ႉသမ်ႉမီး 2 လၢၼ်ႉပၢႆ။ ၼႂ်းၼၼ်ႉ ပႃးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မၢၼ်ႈ ၵူၼ်းမိူင်းတႆးတင်းၼမ်။ ၼႂ်းဝၼ်းပုတ်ႉမိူဝ်ႈဝႃးၼႆႉ တီႈဝဵင်းႁၢတ်ႇယႂ်ႇလၢႆလၢႆတီႈ ၼမ်ႉယွမ်းလူင်းၵႂႃႇၶိုၼ်းယဝ်ႉသေတႃႉ တိုၵ်ႉယၢပ်ႇၽိုတ်ႇတႃႇၵႂႃႇမႃးႁဵတ်းၵၢၼ်ႁႃၵိၼ်လဵင်ႉတွင်ႉယူႇ။ တီႈမိူင်းဢိၼ်ႇတူဝ်ႇၼီးသျႃးသမ်ႉ ၼမ်ႉၼွင်းထူမ်ႈၼႂ်းဝဵင်းလႄႈတင်း လိၼ်ၵူၼ်ႇတဵင်သူၼ်ႁႆႈၼႃး ၼႂ်းၸႄႈတွၼ်ႈ 11 တီႈ လင်ႁိူၼ်းႁူဝ်ပၢၵ်ႇလင်လႄႈ သဵၼ်ႈတၢင်းလူတ်ႉၵႃးတင်းၼမ် ၼမ်ႉၵူမ်ႇလႆထူမ်ႈ ၵူၼ်းမိူင်းၵမ်ႈၼမ်လႆႈပၢႆႈယူႇဝႆႉတီႈၸွမ်ႁိူၼ်း လင်ၶႃးႁိူၼ်းတီႈသုင်ၸိူဝ်းၼႆႉ။ ၾႆးမႆႈႁိူၼ်းတိုၵ်းသုင်လၢႆလၢႆၸၼ်ႉ တီႈမိူင်းႁွင်ႇၵွင်ႇ မီးၵူၼ်းလူႉတၢႆဢမ်ႇယွမ်း 40 ပၢႆ မၢတ်ႇၸဵပ်းထႅင်ႈတင်းၼမ်လႄႈ ႁၢႆလၢႆဝႆႉမွၵ်ႈ 300 ၵေႃႉ။ ၼႂ်းၵူၼ်းမၢတ်ႇၸဵပ်းၼၼ်ႉ ဢၼ်လႆႈမႆႈၸႂ်ၼႆႉၵေႃႈ မီးဝႆႉထႅင်ႈၼပ်ႉႁူဝ်သိပ်းၵေႃႉ ဝႃႈၼႆ။ လွင်ႈၾႆးမႆႈၼႆႉ ပဵၼ်ၵႂႃႇမိူဝ်ႈဝႃးၵၢင်ဝၼ်း ဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ တီႈဝၢင်းႁိူၼ်းတိုၵ်းသုင် ၼႂ်းၸႄႈတွၼ်ႈတႆးပေႃး မိူင်းႁွင်ႇၵွင်ႇ ႁိူၼ်းတိုၵ်းသုင်ၸဵတ်းဢၼ် ၾႆးလၢမ်းမႆႈႁၢဝ်ႈႁႅင်းၶၢဝ်းႁိုင်။ မိူဝ်ႈၼႆႉၵၢင်ၼႂ် ၸဝ်ႈၼႃႈတီႈလၢတ်ႈဝႃႈ ၵုမ်းၾႆးလႆႈယဝ်ႉ ဝႃႈၼႆသေတႃႉ ၼႂ်းႁိူၼ်းတိုၵ်းမၢင်တီႈၼႆႉ ၾႆးတိုၵ်ႉမႆႈဝႆႉယူႇ ဝႃႈၼႆ။ ႁိူၼ်းတိုၵ်းဢၼ်ၾႆးမႆႈၼၼ်ႉ မီးႁွင်ႈယူႇသဝ်းမွၵ်ႈ 2000 ႁွင်ႈ ႁူဝ်ၵူၼ်းမွၵ်ႈ 4000 ၵေႃႉ။ ယွၼ်ႉပဵၼ်လွင်ႈၾႆးမႆႈသေ ႁူဝ်ၵူၼ်းမွၵ်ႈ 1000 ၼႆႉ လႆႈၶၢႆႉပၢႆႈတီႈယူႇဝႆႉ။ ၾၢႆႇၸဝ်ႈၼႃႈတီႈၶဝ် တီႉၺွပ်းၵုမ်းတူဝ်ဝႆႉ ၽူႈၸတ်းၵၢၼ်ၶွမ်ႇပၼီႇသွင်ၵေႃႉလႄႈ ၽူႈၵိူဝ်းၵုမ်ၾၢႆႇၵေႃႇသၢင်ႈ ဢိၼ်ႇၵျိၼ်ႇၼီႇယႃႇ ၼိုင်ႈၵေႃႉၼႆ သိုဝ်ႇ HEFP ႁၢႆးငၢၼ်းဝႆႉၼင်ႇၼႆ။ ယွၼ်ႉလွင်ႈၾႆးမႆႈႁၢဝ်ႈႁႅင်းၼႆႉသေ ၸဝ်ႈၼႃႈတီႈတိုၵ်ႉဢုပ်ႇဢူဝ်းၵၼ် တႃႇတေၶၢႆႉပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းလိူၼ်ၼႃႈ ဝၼ်းထီႉ 7။ လိူဝ်သေၼၼ်ႉ ၼေႃႇ ၽူႈတႅၼ်းၶဝ် ယင်းၵိုတ်းဝႆႉလွင်ႈသူၼ်းတုမ်တႃႇပၢင်လိူၵ်ႈတင်ႈ။ ၵူၼ်းၸၢႆးၵေႃႉၼိုင်ႈ လၢၼ်ႇၵွင်ႈယိုဝ်းသႂ်ႇၸုမ်းပလိၵ်ႈၾၢႆႇဢဝ်ႁူမ်ႇလူမ်ႈ ႁိမ်းႁိူၼ်းႁေႃၶၢဝ် ၼႂ်းဝဵင်းဝႃႇသျိင်ႇတၼ်ႇ DC မိူင်းဢမေႇရိၵၢၼ်ႇ။ ပလိၵ်ႈသွင်ၵေႃႉ ၺႃးယိုဝ်းမၢတ်ႇၸဵပ်းႁၢဝ်ႈႁႅင်း ဝႃႈၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝႃး ဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ။ ၵူၼ်းၸၢႆးၵေႃႉၼၼ်ႉ မီးဢႃႇယု 29 ပီ ပဵၼ်ၵူၼ်းမိူင်းဢႃႇၾၵၢၼ်ႇၼိတ်ႉသတၼ်ႇ။ မၼ်းၸၢႆးၵႂႃႇယူႇသဝ်းတီႈမိူင်းဢမေႇရိၵၢၼ်ႇ ၸဵမ်မိူဝ်ႈပီ 2021။ တီႈပဵၼ်လွင်ႈပိုတ်းယိုဝ်းၵၼ်ၼၼ်ႉ မၼ်းၸၢႆးၵေႃႈ ၺႃးယိုဝ်းမၢတ်ႇၸဵပ်း။ ယၢမ်းလဵဝ် ပလိၵ်ႈမိူင်းဢမေႇရိၵၢၼ်ႇ တီႉၺွပ်းၵုမ်းတူဝ်ဝႆႉသေ တိုၵ်ႉၵူတ်ႇထတ်းႁူဝ်ယွႆႈမၼ်းယူႇ။ ၽွင်းမိူဝ်ႈပဵၼ်လွင်ႈပိုတ်းယိုဝ်းၵၼ်ၼၼ်ႉ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇ ထရမ်ႉ ဢမ်ႇမီးတီႈႁိူၼ်းႁေႃၶၢဝ် ၵႂႃႇမီးဝႆႉတၢင်ႇတီႈ။ ယွၼ်ႉသင်လႄႈ မၼ်းၸၢႆးမႃးယိုဝ်းပလိၵ်ႈႁူမ်ႇလူမ်ႈဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်း။ ၵဵဝ်ႇၵပ်းလွင်ႈၼႆႉသေ ၸွမ်ၸိုင်ႈဢမေႇရိၵၢၼ်ႇတႄႉ လၢတ်ႈဝႃႈ ပဵၼ်လွင်ႈၵေႃႇၵၢၼ်ႁၢႆႉဢၼ်ၼိုင်ႈလႄႈ တေလႆႈၸွပ်ႇသွၵ်ႈငိူၼ်ႈၶႆသေ ဢဝ်လွင်ႈတွပ်ႇတႅၼ်းၵႂႃႇၶိုၼ်း ၼၵ်းၼၵ်းၼႃၼႃ ဝႃႈၼႆ။ ၼႂ်းဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ မိူဝ်ႈဝႃးၵၢင်ၶမ်ႈ 7 မူင်းပၢႆၼႆႉ လူႇၵႃႇသျိၼ်ႇ ၸွမ်ၸိုင်ႈမိူင်းပႄႇလႃႇရုတ်ႉ မႃးထိုင်တီႈမိူင်းႁူမ်ႈတုမ်မၢၼ်ႈသေ ႁူပ်ႉထူပ်းတင်းႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း ဝႃႈၼႆ။ လွင်ႈၸွမ်ၸိုင်ႈမိူင်းပႄႇလႃႇရုတ်ႉ မႃးထိုင်တီႈမိူင်းႁူမ်ႈတုမ်မၢၼ်ႈၼႆႉ ၵမ်းၼႆႉပဵၼ်ၵမ်းႁႅၵ်ႈ။ ၼႂ်းပီ 2025 ၼႆႉၵူၺ်း ၸွမ်ၸိုင်ႈသိုၵ်းမိၼ်းဢွင်ႇလၢႆႇတႄႉ ယၢမ်ႈၵႂႃႇႁူပ်ႉထူပ်းၸွမ်ၸိုင်ႈမိူင်းပႄႇလႃႇရုတ်ႉ သွင်ၵမ်းယဝ်ႉ ပဵၼ်ၼႂ်းလိူၼ်မၢတ်ႉၶျ်လႄႈလိူၼ်ၸုၼ်ႇ။ လူႇၵႃႇသျိၼ်ႇၼႆႉ ပဵၼ်ၸွမ်ၸိုင်ႈမိူင်းပႄႇလႃႇရုတ်ႉမႃး ၸဵမ်မိူဝ်ႈပီ 1994။ ၸိုဝ်ႈလိုဝ်းလင်ဝႃႈ ပဵၼ်ၸဝ်ႈဢႃႇၼႃႇသိုၵ်းၵေႃႉၼိုင်ႈ ၼိူဝ်လုမ်ႈၾႃႉသေ ၵုမ်းၵမ်မိူင်းပႄႇလႃႇရုတ်ႉမႃး တေႃႇထိုင်ယၢမ်းလဵဝ်။ ၵဵဝ်ႇၵပ်းလွင်ႈႁဵတ်းႁၢႆႉတေႃႇၵူၼ်းၼႂ်းၵၢင်ၸႂ် ၸုမ်းသၢၼ်ၶတ်းလႄႈ မိပ်ႇငႅၼ်းတဵၵ်းတဵင်ၼိူဝ်ၽူႈသိုဝ်ႇၶၢဝ်ႇ ႁၢဝ်ႈႁႅင်းၸိူဝ်းၼႆႉသေ မိူင်းဢမေႇရိၵၢၼ်ႇ တင်းမိူင်းယူးရူပ်ႉ EU ၶဝ် ပိုၼ်ၽၢဝ်ႇႁႅတ်ႉႁၢမ်ႈၼိူဝ်မၼ်းၸၢႆးဝႆႉ။ ဝၢႆးလင်တပ်ႉသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ တိုဝ်းၵွၵ်းသၢၼ်တင်း မိူင်းၶႄႇ ရတ်ႉသျႃး တင်းပႄႇလႃႇရုတ်ႉ ၼႂ်းၵႄႈၸိုင်ႈမိူင်းၼင်ႇၵၼ် မီးလွင်ႈလႆႈၸႂ်လူင်းလၢႆးမိုဝ်းတေႃႇၵၼ်ဝႆႉလၢႆလၢႆလွင်ႈ။ လိူဝ်သေၼၼ်ႉ တီႈၸၼ်ႉၸွမ်မိူင်းပႄႇလႃႇရုတ်ႉၼၼ်ႉ သိုၵ်းမၢၼ်ႈဢဝ်ၵူၼ်းသိုၵ်း ၼႂ်းတူင်ႇဝူင်းၶူင်သၢင်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ သူင်ႇၵႂႃႇၽိုၵ်းႁဵၼ်းဝႆႉတင်းၼမ်ၼႆ Justice for Myanmar JFM ၼႆႉၵေႃႈ ႁၢႆးငၢၼ်းဢွၵ်ႇဝႆႉ မိူဝ်ႈလိူၼ်ၸုၼ်ႇပူၼ်ႉမႃးၼႆႉ ၼင်ႇၼႆ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ၊ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိုၵ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမုၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်၊ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ ၶဝ်ဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇ တွၼ်ႈပွတ်ႉၵၢတ်ႉ လွင်ႈ ၽၢႆႉလူင်ႁိုဝ် ဢမ်ႇၼၼ် ၶီႈၵူၼ်းၼႆႉ ၶဝ်ႈပဵၼ်ယႃႈယႃလႆႈယူႇႁႃႉ ၼႆၼၼ်ႉၶႃႈဢေႃႈ။ ပေႃးၸႂ်ႉၶေႃႈၵႂၢမ်း ဢၼ်ဝႃႈ ၽၢႆႉလူင်ႁိုဝ် ဢမ်ႇၼၼ် ၶီႈၼႆၼၼ်ႉ ၵမ်ႈၼမ် တေႁၼ်ထိုင်ဝႃႈ ပဵၼ်မဵဝ်းဝူၺ်ႇ လီႁၢင်ႈၼႆသေ ဢမ်ႇသူႈလႆႈၸႂ်ထွမ်ႇငိၼ်းလၢတ်ႈၸႃၵၼ်။ ပေႃးပဵၼ်ၶီႈၵူၼ်းၼႆ ၵူၼ်းႁဝ်းယိင်ႈၶႅၼ်းမၵ်းမၼ်ႈဝႆႉဝႃႈ ပဵၼ်သိင်ႇၶွင်ၸၼ်ႉတႅမ်ႇသုတ်း ၼႂ်းလေႃးၵႃႉ ဝႃႈၼႆဝႆႉ။ ၵူၺ်းၵႃႈ ပဵၼ်ဢၼ်ဝူၺ်ႇႁၢင်ႈ ဝႃႈၼႆသေတႃႉၵေႃႈ ၽၢႆႉလူင်ၵူၼ်းႁဝ်းၼႆႉ သမ်ႉတိုၵ်ႉမီးၽွၼ်းလီ တႃႇပၢႆးယူႇလီယူႇ။ ပေႃးလၢတ်ႈဝႃႈၼႆ ၽႂ်ၵေႃႈတေၶႂ်ႈၶူဝ်။ ၸႂ်ႈၶႃႈဢေႃႈ၊ ၶီႈၼႆႉ ၶဝ်ႈတၢင်းတိုဝ်းတႄႉၶႃႈဢေႃႈ။ ၶဝ်ႈတၢင်းတိုဝ်းတီႈလႂ် ပဵၼ်ယႃႈယႃသင်ၸိူင်ႉႁိုဝ်ၼႆၼၼ်ႉ ၸၢႆးသႂ်ၸိုၼ်ႈမိူင်း လဵပ်ႈႁဵၼ်းၵဵပ်းႁွမ်ၶေႃႈမုၼ်းသေ တေဢဝ်မႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သၽႃႇဝၵူၼ်းႁဝ်းၼႆႉ ပေႃးဢဝ်ပုတ်ႉထၽြႃးဝႃႈဝႆႉတႄႉ ပဵၼ်တူဝ်တူႇတူဝ်ၼဝ်ႈၼႆဝႆႉတႅၵ်ႇလႅင်း။ ၵူၺ်းၵႃႈ ၵူၼ်းႁဝ်းသမ်ႉ ပေႃးတူၵ်းထိုင်ဢၼ်တူႇဢၼ်ၼဝ်ႈၼႆ ဢမ်ႇသူႈမီးၽႂ်လႆႈၸႂ် ၶတ်းၸႂ်ႁဵတ်းႁႂ်ႈတူဝ်ၶိင်းၸဝ်ႈၵဝ်ႇ မူတ်းသႂ်ယူႇတႃႇသေႇ။ ၼႂ်းတွၼ်ႈၼႆႉတႄႉ ၵႃႈပေႉၶႂ်ႈဝႃႈ ၽၢႆႉလူင်ၵူၼ်းၼႆႉ ဝူၺ်ႇႁၢင်ႈၼႃႇၼႆၵေႃႈ တိုၼ်းတေလႆႈသပ်းၸႅင်ႈၼႄယူႇ ဝႃႈမၼ်းၶဝ်ႈပဵၼ်ယႃႈယႃလႆႈ။ ၽၢႆႉလူင်ၵူၼ်းဢၼ်ဝႃႈၼႆႉ ဢမ်ႇမီးၽႂ်ၶႂ်ႈလႆႈၶႂ်ႈဢဝ် ဝႃႈၼႆသေတႃႉ မၼ်းလုၵ်ႉတီႈဢၼ်ၸဝ်ႈၵဝ်ႇၵိၼ်ယမ်ႉၼၼ်ႉသေ ၶိုၼ်းဢွၵ်ႇမႃးတီႈတူဝ်ၶိင်းၸဝ်ႈၵဝ်ႇၼၼ်ႉၵူၺ်း။ ၵမ်ႈၼမ်တေဝႃႈ ပဵၼ်လွင်ႈဝူၺ်ႇႁၢင်ႈ မီးဢၢႆသႅဝ်မဵၼ်လႄႈ ၽၢင်ႁၢင်ႈႁၢင်ႈႁၢႆႉတႃၼႆသေ တေဢမ်ႇလၢတ်ႈထိုင် တေဢမ်ႇဝႆႉတေႃႇၼႃႈတီႈၵူၼ်းႁၼ်။ ၽၢႆႉလူင်ၼႆႉ ပဵၼ်ၶူဝ်းၶွင်ဢၼ်လိူဝ်ၼႂ်းတူဝ်ၶိင်းၵူၼ်းႁဝ်း လုၵ်ႉတီႈတၢင်းၵိၼ်တၢင်းယမ်ႉလႄႈ ၸိူဝ်ႉမႅင်းၼႂ်းတူဝ်ၵူၼ်း လၢႆသႅၼ်းလေႃးလႄးၵၼ်သေ ၸင်ႇပဵၼ်မႃး။ တူၺ်းၽၢႆႉလူင်ၼၼ်ႉသေ ယင်းႁပ်ႉႁူႉလႆႈဝႃႈ ပၢႆးယူႇလီၸဝ်ႈၵဝ်ႇပဵၼ်ႁိုဝ်ၼႆလူးၵွၼ်ႇ။ ၸင်ႇၼၼ်လႄႈ တႃႇတေႁူႉထိုင်ဝႃႈ ပၢႆးယူႇလီၵူၼ်းၵေႃႉလႂ်ၵေႃႉၼၼ်ႉ ပဵၼ်ႁိုဝ်ၼႆၼၼ်ႉ ၽူႈၶူၼ်ႉၶႂႃႉၶဝ် လႆႈၸႅၵ်ႇသႅၼ်းၽၢႆႉလူင်ၼၼ်ႉသေ ထတ်းတူၺ်း။ တွၼ်ႈၼႆႉ ႁွင်ႉဝႃႈ Bristol Stool Chart ၼႆယူႇ။ ၼႂ်းႁူင်းယႃၵမ်ႈၼမ် တႃႇႁူႉလႆႈငဝ်းလၢႆးတၢင်းပဵၼ်ၵူၼ်းၼိုင်ႈၵေႃႉၼၼ်ႉ လႆႈၸႂ်ႉလၢႆး Bristol Stool Chart ၼႆႉမိူၼ်ၵၼ်။ မၼ်းတေဢိင်ၼိူဝ် ဢူၼ်ႈ ၵႅၼ်ႇ ၶႅင် လေႃးထၢတ်ႈသင်ၼႆသေ ၸႅၵ်ႇဢွၵ်ႇၽၢႆႉလူင်ၼႆႉ ပဵၼ်ဝႆႉၸဵတ်းသႅၼ်း။ သႅၼ်းၼိုင်ႈၼၼ်ႉတႄႉ ပဵၼ်ၽၢႆႉလူင်ဢၼ်ၵွၼ်ႈလဵၵ်ႉလဵၵ်ႉ၊ သႅၼ်းသွင်ၼၼ်ႉသမ်ႉ ၵွၼ်ႈလဵၵ်ႉလဵၵ်ႉၸိူဝ်းၼၼ်ႉ တိတ်းၸပ်းၵၼ်ဝႆႉ ပဵၼ်ဝႆႉပုၵ်ႉလဵဝ်။ သႅၼ်းသၢမ်သမ်ႉ ဢၼ်ဢွၵ်ႇမႃးပဵၼ်တႅင်ႈလဵဝ်ၼႆၸိူဝ်းၼႆႉတႄႉၵႂႃႇ။ ပေႃးမႃးတူၺ်းသႅၼ်းၼိုင်ႈလႄႈသႅၼ်းသွင်ၼႆၸိုင် လၢတ်ႈလႆႈဝႃႈ ပဵၼ်ၵူၼ်းတွင်ႉၵႅၼ်ႇ တွင်ႉၶဵဝ်ႈ တွင်ႉဢမ်ႇၵႂႃႇ။ မိူဝ်ႈၵႂႃႇၽၢႆႉၼၼ်ႉၵေႃႈ တွင်ႉတေၸဵပ်းတေၵႅၼ်ႇ သမ်ႉလႆႈၼဵင်ႇတိုင်ႈသေ ၸင်ႇဢွၵ်ႇမႃးလႆႈ ယၢပ်ႇယၢပ်ႇယဵၼ်းယဵၼ်း။ ပေႃးပဵၼ်ၵူၼ်းဢၼ်တွင်ႉလူမ်လီ ပၢႆးယူႇလီၶႅမ်ႉတႄႉ တေပဵၼ်ၽၢႆႉလူင်သႅၼ်းသၢမ်လႄႈသီႇ။ ပေႃးပဵၼ်သႅၼ်းႁႃႈထိုင်သႅၼ်းၸဵတ်းတႄႉ မၵ်းမၼ်ႈလႆႈဝႃႈ ပဵၼ်ၵူၼ်းတွင်ႉႁႄႈတွင်ႉၵႂႃႇ ယွၼ်ႉဝႃႈတေပဵၼ်ၽၢႆႉလူင်ဢၼ်လႅဝ်ႈလႄႈလေႃးၼမ်ႉၸိူဝ်းၼႆႉ။ လိူဝ်ၼၼ်ႉယဝ်ႉ ၽၢႆႉလူင်ၼႆႉ တူၺ်းသီမၼ်းသေ ၸႅၵ်ႇႁူႉလႆႈပၢႆးယူႇလီထႅင်ႈ။ ပေႃးပဵၼ်ၵူၼ်းပၢႆးယူႇလီၶႅမ်ႉတႄႉ တေပဵၼ်ဝႆႉသီလိူင်လႄႈသီၵမ်ႇၸိူဝ်းၼႆႉသေ ဢၢႆသႅဝ်မၼ်းၵေႃႈတေဢမ်ႇႁႅင်း။ သင်ၽၢႆႉလူင်ၼၼ်ႉသမ်ႉ ပဵၼ်သီၽိူၵ်ႇဝႆႉ ယဝ်ႉၵေႃႈဢမ်ႇမီးၼမ်ႉၼၵ်းသေ ၽူးဝႆႉၼိူဝ်ၼမ်ႉၸိုင် ပွင်ႇဝႃႈပၢႆးယူႇလီဢမ်ႇၶႅမ်ႉ။ မၼ်းၸီႉၼႄဝႃႈ လမ်းသႆႈႁိုဝ်ဢမ်ႇၼၼ် လွတ်ႇသဵၼ်ႈသၢႆ ဢၼ်ၵွင်ႉၼွင်ႇၵၼ်တင်းထူင်လီၵူၼ်းႁဝ်းဢမ်ႇၶႅမ်ႉ။ လိူဝ်ၼၼ်ႉ မၢမ်ႇ ဢၼ်ၽၢႆႇမၢၼ်ႈႁွင်ႉဝႃႈ တယႅတ်ႉယွတ်ႉၵေႃႈ ၸၢင်ႈပိူင်ႈ ၸၢင်ႈၸပ်းတၢင်းပဵၼ်ဝႆႉသေလွင်ႈလွင်ႈ ဝႃႈၼႆယဝ်ႉ။ သင်ၽၢႆႉလူင်ၼၼ်ႉသမ်ႉ ပဵၼ်ဝႆႉသီလမ်သေ ၶႂ်ႈယၢင်ႇယၢင်ႇဝႆႉၸိုင် လမ်းသႆႈၽၢႆႇၼိူဝ်ႁူင်းၶဝ်ႈၼၼ်ႉ သဵၼ်ႈလိူတ်ႈၸၢင်ႈတႅၵ်ႇႁူဝ်ႈဝႆႉလႄႈသင် တၼ်ဝႆႉလႄႈသင်ၸိူဝ်းၼႆႉ ပေႃးပဵၼ်ၼၼ် ၵိုင်ႇလီႁူပ်ႉထူပ်းမေႃယႃဝႆးဝႆးယူႇ။ မိူဝ်ႈၽၢႆႉလူင်ၼၼ်ႉ သင်လိူတ်ႈဢွၵ်ႇမႃးပႃးၸွမ်းၼႆ လၢတ်ႈလႆႈဝႃႈ ၵူၼ်းၵေႃႉၼၼ်ႉ ပဵၼ်တၢင်းပဵၼ်သလိူၵ်ႈသႅၼ်းၼိုင်ႈယဝ်ႉၼႆယူႇ။ လိူဝ်ၼၼ်ႉ ၸၢင်ႈလၢမ်းပဵၼ်ပႃးလႆႈ ၶႅၼ်ႇသိူဝ်ႇလမ်းသႆႈ ၶႅၼ်ႇသိူဝ်ႇႁူင်းၶဝ်ႈၸိူဝ်းၼႆႉ။ ပေႃးႁႂ်ႈထုၵ်ႇၸွမ်းပၢႆးယူႇလီတႄႉ ၽၢႆႉလူင်ၼႆႉ ႁႂ်ႈပဵၼ်ၶၢဝ်းႁဝ်းတိုၼ်ႇမႃးၵၢင်ၼႂ် ၼင်ႈမွၵ်ႈ 10 ထိုင် 15 ၼႃးထီးၼႆႉသေ ၽၢႆႉဢွၵ်ႇႁႂ်ႈမူတ်းၵဵင်ႈၼၼ်ႉ ၸင်ႇမႅၼ်ႈၸွမ်းပၢႆးယူႇလီတီႈသုတ်းယဝ်ႉ။ ၵူၺ်းၵႃႈ မၢင်ၵေႃႉၵေႃႈ ၽၢႆႉလႆႈပဵၼ် 1 ဝၼ်း သွင်သၢမ်ပွၵ်ႈၸိူဝ်းၼႆႉၵေႃႈ မီးယူႇၼင်ႇၵဝ်ႇ။ ပေႃးလိူဝ်သေသၢမ်ပွၵ်ႈတႄႉ ၸၢင်ႈပဵၼ်လႆႈ တွင်ႉႁႄႈ တွင်ႉၵႂႃႇ တွင်ႉဢမ်ႇလီယဝ်ႉၼင်ႇၵဝ်ႇ။ မၼ်းတေၵႂႃႇယူႇၼႂ်းၽၢႆႈလူင် 15,000 ထိုင် 17,000 ဢၼ်လၢတ်ႈမႃးၼၼ်ႉ။ မၢင်ၸိူဝ်းၵေႃႈ 2 ဝၼ်းၼိုင်ႈပွၵ်ႈ ၸင်ႇၽၢႆႈၵေႃႈမီး။ ၵူၺ်းၵႃႈ ပေႃးပူၼ်ႉ 3 ဝၼ်းၵႂႃႇလႄႈ ဢမ်ႇၽၢႆႈတႄႉ လီၾၢင်ႉယဝ်ႉ။ မၼ်းတေပႃးၼႂ်းသႅၼ်းၽၢႆႈလူင် 10,000 လႄႈ 12,000 ၼၼ်ႉ။ ပေႃးပဵၼ်ၼၼ်ယဝ်ႉ ၵိုင်ႇလီမႄးတၢင်းၵိၼ်တၢင်းယမ်ႉၸဝ်ႈၵဝ်ႇ။ သင်ဝႃႈမႄးယဝ်ႉလႄႈ ဢမ်ႇၶႅၼ်းတႄႉ တၵ်းလူဝ်ႇၵႂႃႇၼႄမေႃယႃယူႇ။ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်သႅၼ်းၽၢႆႈလူင်လႄႈ ဢၼ်ၸီႉၼႄတၢင်းပဵၼ်မၼ်း။ ၵမ်းၼႆႉ မႃးႁဵၼ်းႁူႉတူၺ်းဝႃႈ ၽၢႆႈလူင်ၶဝ်ႈပဵၼ်ယႃႈယႃလႆႈၸိူင်ႉႁိုဝ်ၼႆၼၼ်ႉၵွၼ်ႇ။ တႃႇႁႂ်ႈၽၢႆႈလူင် ပေႃးတေၶဝ်ႈပဵၼ်ယႃႈယႃၼၼ်ႉတႄႉ လူဝ်ႇလႆႈပဵၼ်ၽၢႆႈလူင်သႅၼ်းဢၼ်လီဢၼ်ၶႅမ်ႉ။ တႃႇတေပဵၼ်ၽၢႆႈလူင်ဢၼ်လီဢၼ်ၶႅမ်ႉမၼ်းၼၼ်ႉတႄႉ ပေႃးဢဝ်ၽူႈၶူၼ်ႉၶႂႃႉၶဝ်ဝႃႈဝႆႉ ပၢၼ်ၵူၼ်းၼုမ်ႇဢၼ်မႃႇၶႅင်ႁႅင်းၵိုၼ်းၼႆႉ ဢွၵ်ႇလႆႈၽၢႆႈလူင်ဢၼ်ပႃးၸိူဝ်ႉမႅင်း 4 လၢၼ်ႉလၢၼ်ႉ 4 trillion။ ၼႂ်း 4 လၢၼ်ႉလၢၼ်ႉ ႁိုဝ်ဢမ်ႇၼၼ် 4 trillion ၼၼ်ႉ တေပႃးၸိူဝ်ႉမႅင်း လႄႈ ဝၢႆးရတ်ႉလႄႈသင် ထၢတ်ႈလၢႆသႅၼ်းၸိူဝ်းၼႆႉလႄႈသင် တေႁူမ်ႈၵၼ်ဝႆႉပဵၼ်ဢၼ်လဵဝ်။ တေမီးထၢတ်ႈလၢႆသႅၼ်းႁူမ်ႈၵၼ်ဝႆႉသေ သင်ထၢတ်ႈၸိူဝ်းၼၼ်ႉ ၽဵင်ႇၵၼ်ဝႆႉၸိုင် လၢတ်ႈလႆႈဝႃႈ ပဵၼ်ၽၢႆႈလူင်ဢၼ်ၶဝ်ႈပဵၼ်ယႃႈယႃလႆႈ။ တူဝ်ယၢင်ႇမၼ်း ပေႃးပဵၼ်ၵူၼ်းတွင်ႉႁႄႈတွင်ႉၵႂႃႇၸိုင် တေပဵၼ်ၵူၼ်းဢၼ်ၸၢင်ႈတိတ်းၸပ်းၸိူဝ်ႉမႅင်းဢၼ်ႁွင်ႉဝႃႈ C. diff ပဵၼ်မႅင်းပႅၵ်ႉတီးရီးယႃးဢၼ်ဢမ်ႇလီ။ သင်ဝႃႈၵိၼ်ယႃသမ်ႉယႃသင်ၵေႃႈ ဢမ်ႇၸိုၼ်ႈၶႅၼ်းယဝ်ႉတႄႉ တေလႆႈႁႃတၢင်ႇလၢႆး။ ဢၼ်ၽူႈၶူၼ်ႉၶႂႃႉၶဝ် ႁႃႁၼ်လွၵ်းလၢႆးမၼ်းဝႆႉၵေႃႈ လူဝ်ႇဢဝ်မႅင်းဢၼ်လီတေႃႇပၢႆးယူႇလီၵူၼ်းၼႆႉ သႂ်ႇပၼ်ၶိုၼ်း ၸင်ႇၵႄႈလႆႈတၢင်းပဵၼ်တွင်ႉႁႄႈတွင်ႉၵႂႃႇႁႅင်းႁႅင်း ဢၼ်ပႃးမႅင်း C. diff ဝႆႉၼၼ်ႉ။ ပေႃးပဵၼ်ၸိူဝ်ႉမႅင်းတၢင်ႇဢၼ်တႄႉ ႁႃၵိၼ်ယႃၶႃႈမႅင်းၵူႈသႅၼ်းသႅၼ်း ဢၼ်ၵိုင်ႇလႅပ်ႈလႆႈယူႇသေတႃႉ ၸိူဝ်ႉမႅင်း C. diff ၼႆႉတႄႉ ဢမ်ႇမီးတႃႇၶႃႈမၼ်းလႆႈ။ ၸင်ႇၼၼ်လႄႈ မေႃယႃလႄႈ ၽူႈၶူၼ်ႉၶႂႃႉၶဝ် ဢဝ်ၽၢႆႈလူင်ဢၼ်ၶတ်းလိူၵ်ႈဝႆႉဝႃႈ ပဵၼ်သႅၼ်းလီၼၼ်ႉ မႃးသႂ်ႇပၼ်ၼႂ်းတူဝ်ၵူၼ်းပဵၼ်ၼၼ်ႉ။ ဢၼ်ၼၼ်ႉႁွင်ႉဝႃႈ fecal microbiota transplantation။ တႃႇတေသႂ်ႇၼၼ်ႉၵေႃႈ တေလႆႈဢဝ်လွတ်ႇသႅၼ်းလဵၵ်ႉဢၼ်ၼိုင်ႈ သႂ်ႇတီႈပၢၵ်ႇ ႁိုဝ်ဢမ်ႇၼၼ် ႁူးၶူႈၼင်ၵူၼ်းပဵၼ်ၼၼ်ႉသေ ဢဝ်ၽၢႆႈလူင်သႅၼ်းဢၼ်ၶတ်းလိူၵ်ႈဝႆႉၼၼ်ႉ သႂ်ႇပၼ်။ မိူဝ်ႈသႂ်ႇပၼ်ၸိူင်ႉၼၼ် ဢၼ်ၵိုင်ႇလီၾၢင်ႉၵေႃႈ ယႃႇႁႂ်ႈမၼ်းႁူဝ်ႈဢွၵ်ႇမႃး။ ၵၢပ်ႈပၢၼ်မႂ်ႇၼႆႉတႄႉ ၾၢႆႇလူင်လႅၼ်ႇၶဝ် ႁဵတ်းဢွၵ်ႇမႃးပဵၼ်လွတ်ႇမဵတ်ႉယႃဝႆႉ ဢၼ်ႁွင်ႉဝႃႈ ၽုပ်ႉၽဵဝ်ႇ။ ၶဝ်တေမီးပိူၵ်ႇသႅၼ်းၼိုင်ႈ ႁေႃႇဝႆႉပၼ်လႄႈ တေၵိၼ်ငၢႆႈယူႇ။ ၵူၺ်းၵႃႈ တေလႆႈၾၢင်ႉ ၼင်ႇႁိုဝ်မၼ်းတေဢမ်ႇတႅၵ်ႇၼႂ်းသူပ်းၼႂ်းပၢၵ်ႇ ၽွင်းပႆႇလႆႈဢိုၼ်လူင်းၶေႃးလူင်းတွင်ႉ။ ဢၼ်လမ်ႇလွင်ႈသုတ်းတႄႉ ၵိၼ်ၼမ်ႉၸွမ်းၼမ်ၼမ် ႁႂ်ႈမၼ်းလူင်းၵႂႃႇထိုင်တီႈၼႂ်းလမ်းသႆႈၵမ်းလဵဝ် မၼ်းၸင်ႇတေမီးၽွၼ်းလီ။ ပေႃးၵိၼ်ပၼ်ယႃႈယႃ ဢၼ်ဢဝ်ၽၢႆႈလူင်ႁဵတ်းဝႆႉၼၼ်ႉယဝ်ႉ ၸင်ႇႁဵတ်းႁႂ်ႈၸိူဝ်ႉမႅင်း C. diff ၼၼ်ႉ မူတ်းႁၢႆလႆႈ။ ၼႂ်းႁူင်းၶဝ်ႈလႄႈ လမ်းသႆႈၵူၼ်းၼႆႉ မၼ်းတိုၼ်းမီးဝႆႉၸိူဝ်ႉမႅင်းဝႆႉၸဵမ်ပိုင်း။ တေမီးဝႆႉၸိူဝ်ႉမႅင်းဢၼ်လီတေႃႇပၢႆးယူႇလီလႄႈ ဢၼ်ဢမ်ႇလီတေႃႇပၢႆးယူႇလီ။ သင်ဝႃႈၸိူဝ်ႉမႅင်းဢၼ်ဢမ်ႇလီၸိူဝ်းၼၼ်ႉ ပေႉပူၼ်ႉဝႆႉတႄႉ တၢင်းပဵၼ်ၵေႃႈတေၼမ်။ ၸင်ႇၼၼ်လႄႈ ၽူႈၶူၼ်ႉၶႂႃႉၶဝ် ႁႃဢဝ်လွၵ်းလၢႆး ဢဝ်ၸိူဝ်ႉမႅင်းဢၼ်လီၼၼ်ႉ ထႅမ်သႂ်ႇပၼ်ၼႂ်းလမ်းသႆႈၵူၼ်းၶိုၼ်း။ ပွၵ်ႈၼႆႉ ႁဝ်းႁဵၼ်းႁူႉလွင်ႈၽၢႆႈလူင်ၶဝ်ႈပဵၼ်ယႃႈယႃၵႂႃႇယဝ်ႉ။ ၽၢႆႈၼွႆႉလူး ၸွင်ႇၶဝ်ႈပဵၼ်ယႃႈယႃလႆႈၼႆၼၼ်ႉ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ လၢတ်ႈမႃးတူၺ်းၽွင်ႈၶႃႈလူး။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ၶေႃႈတူၵ်းလူင်း ၵျႃႇၼီႇဝႃႇ ၶွၼ်ႇဝႅၼ်းသျိၼ်း မၢတ်ႉတႃ 14 ၶေႃႈတူၵ်းလူင်းၽိူမ်ႉထႅမ် 2 ၼၼ်ႉ ပႃးဝႆႉဝႃႈ သိုၵ်းၼႆႉ ႁၢမ်ႈယႃႉၶူဝ်းၶွင်လမ်ႇလွင်ႈၵူၼ်းမိူင်း ဢၼ်ဢမ်ႇမီးဢမ်ႇပဵၼ် မိူၼ်ၼင်ႇ လိၼ် သူၼ်ႁႆႈၼႃး ဢၼ်ၽုၵ်ႇသွမ်ႈဝႆႉ မၢၵ်ႇၶဝ်ႈတဝ်ႈၼမ်ႉ သူၼ် ၶွၵ်ႈလဵင်ႉသတ်း ႁူဝ်ၼမ်ႉၵိၼ်ၼမ်ႉၸႂ်ႉ ၵၢၼ်တေႃႉသူင်ႇၶူဝ်းၶွင်ၵူၼ်းမိူင်း ၸိူဝ်းၼႆႉလႃးလႃး။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းၶၢင်တီႉၵူၼ်းမိူင်း 40 ပၢႆ တီႈထုင်ႉလွႆႁူဝ်သိူဝ် ၵူၼ်းႁိူၼ်းလႆႈဢဝ်ငိုၼ်းၵႂႃႇထုတ်ႇတူဝ်ဢဝ်ၶိုၼ်း။ ၼမ်ႉၼွင်းထူမ်ႈတီႈမိူင်းထႆး မလေးသျႃး တင်းဢိၼ်ႇတူဝ်ႇၼီးသျႃး ၵူၼ်းလူႉတၢႆမီး 50 ပၢႆ။ ၸွမ်ၸိုင်ႈမိူင်းပႄႇလႃႇရုတ်ႉ မႃးထိုင်တီႈမိူင်းႁူမ်ႈတုမ်မၢၼ်ႈ ၵမ်းႁႅၵ်ႈ။ ၵူၼ်းၸၢႆးၵေႃႉၼိုင်ႈ ယိုဝ်းပလိၵ်ႈၾၢႆႇႁူမ်ႇလူမ်ႈ ႁိမ်းႁိူၼ်းႁေႃၶၢဝ်ဢမေႇရိၵၼ်ႇ မၢတ်ႇၸဵပ်းႁႅင်းသွင်ၵေႃႉ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈသေၵမ်း။ မႂ်ႇသုင်ၶႃႈ။